တႅမ်ႈၵႂၢမ်းၵေႃႈ ဢမ်ႇႁူႉတီႈတႅမ်ႈဢႃႈ။ ဢဝ်ဢွၵ်ႇၼႆႉ ပႆႇတၼ်ၼူၺ်ႇဢႃႈ။ ယူႇၼႂ်းႁိူၼ်းၵေႃႈ မီးႁိမ်း 2 လိူၼ်ယဝ်ႉၼႆႉ။ ႁိူၺ်း ပဵၼ်ႁိုဝ်ၵေႃႈ လူဝ်ႇဢွၵ်ႇလႄႇဢိတ်းၵႂႃႇ၊ လူဝ်ႇၵႂႃႇလႄႇၸွမ်းဝၢၼ်ႈႁူၺ်ႈၼႃးပၢင်၊ လူဝ်ႇၵႂႃႇႁၼ်တူၼ်ႈမႆႉတူၼ်ႈတွၵ်ႇထိူၼ်ႇ မၼ်းၸင်ႇလႆႈယဵၼ်ၸႂ် မၼ်းၸင်ႇလႆႈသႃႇၸႂ် ဢွၵ်းဢေႃႁဝ်းၸင်ႇလႆႈၸႅင်ႈလႅင်းမႃး။ ၵုမ်ႇယူႇၼႂ်းႁိူၼ်း ပႆႇလႆႈ ပႆႇလႆႈ ပဵၼ်ၶူဝ်းပဵၼ်သၢင်ၵေႃႈ ၵႂႃႇလႄႇၵွၼ်ႇ။ ပေႃးလႄႇပွၵ်ႈမႃး ၸင်ႇမႄးတႅမ်ႈၶိုၼ်း ဢႃးလူဝ်း။ ဢလူဝ်း ၵၢမ်ႇလီတႄႉ ဢလူဝ်း ပေႃးၵၢမ်ႇလီတႄႉ ၵၢမ်ႇလီတႄႉ သူၸဝ်ႈယူႇၼႂ်းႁိူၼ်းၵူၺ်းၼႃႇ။ ပေႃးယူႇၼႂ်းႁိူၼ်းၼႆ ယေႃးၵႃႇၶူဝ်ႇဝိတ်ႉၵေႃႈ ဢမ်ႇၸပ်းသူၸဝ်ႈလႆႈ၊ ယေႃးၵႃႇသင်ၵေႃႈ ဢမ်ႇမႃးၶဝ်ႈသူၸဝ်ႈလႆႈ ပေႃးယူႇၼႂ်းႁိူၼ်းၼႃႇ။ ယႃႇပေဢွၵ်ႇၼွၵ်ႈႁိူၼ်း မိူၼ်လုင်းမိူဝ်ႈလဵဝ်။ ၵၢမ်ႇလီလုင်းတၢႆလႃႈ၊ ၺႃးၽေးပဵၼ်လၢႆၽေးၵၼ်ၼႃႇ။ ပေႃးယူႇႁိူၼ်းၼႆ တမ်ႈတေဢမ်ႇၼၢႆးၸိူင်ႉၼႆၼႃႇ။ ယႃႇပေဢွၵ်ႇႁိူၼ်းၼႃႇ၊ ယႃႇပေဢွၵ်ႇႁိူၼ်း၊ ယူႇၼႂ်းႁိူၼ်းဝႆႉၼႃႇ။ မၼ်းတေလွတ်ႈၽေးၶူဝ်ႇဝိတ်ႉဢမ်ႇၵႃး ၽေးဢၼ်လုင်းၺႃးၼႆႉၵေႃႈ သူၸဝ်ႈတေဢမ်ႇလႆႈၺႃး။ ယႃႇဢွၵ်ႇၼႃႇ၊ ယႃႇဢွၵ်ႇၼႃႇ၊ ပွင်ႇၸႂ်ၼေႃႈ။ ဢလူဝ်း ၵူၼ်းၼႃႇ။